မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသုၵ်းၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ်မီးၶၢဝ်ႇသွင်တွၼ်ႈ တေမႃးပိုၼ်ၽႄႈၼႆၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈမီးၼၢင်းယိင်းသၢဝ်ဢွၼ်ႇၵေႃႉၼိုင်ႈ ၵဵပ်းႁွမ်တွမ်ၸူႉငိုၼ်းတွင်းဝႆႉတီႈၼႂ်းႁွင်ႈၶႃႈ။ ၵွပ်ႈပိူဝ်ႈဝႃႈ ပေႃးၵႂႃႇဝႆႉတီႈၼႂ်းပၢၼ်ႇယေးငိုၼ်းၼႆၵေႃႈ ဢမ်ႇတမ်းၸႂ်ၼႆၶႃႈၼႃႇ။ ၵဵပ်းငိုၼ်းဝႆႉတီႈၼႂ်းႁွင်ႈၵေႃႈ ဢမ်ႇလွတ်ႈၼႆၶႃႈၼေႃႈ၊ ထုၵ်ႇၺႃးၵူၼ်းမႃးလၵ်ႉဢဝ်ၵႂႃႇသဵင်ႈမူတ်းၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ၸူၼ်ၶဝ်ႈလၢၼ်ႉၶမ်းၶႃႈၼေႃႈ၊ လႆႈၶမ်းၵႂႃႇတင်းၼမ်တင်းလၢႆၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၼႆႉၵေႃႈမီးၼၢင်းယိင်းသၢဝ်ၵေႃႉၼိုင်ႈၶႃႈၼေႃႈ၊ ၵၢၼ်ၵဵပ်းႁွမ်တွမ်ၸူႉငိုၼ်းတွင်းဝႆႉ ၵူၺ်းၵႃႈဝႃႈ ငိုၼ်းၼႆႉ ၺႃးပိူၼ်ႈလၵ်ႉဢဝ်ၵႂႃႇသဵင်ႈမူတ်းၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 9 ပီ 2025 မိူဝ်ႈဝႃးၼႆႉၶႃႈၼေႃႈ၊ တၢင်းၽၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈႁပ်ႉလွင်ႈပွင်ႇလႅင်းတီႈၼၢင်းယိင်းၵေႃႉၼိုင်ႈၼႆၶႃႈၼေႃႈ ဝႃႈမၼ်းၼၢင်းၼႆႉ ငိုၼ်းႁၢႆလၢႆၵႂႃႇ ဢၼ်ၵဵပ်းႁွမ်တွမ်ၸူႉဝႆႉၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၽၢႆႇၽူႈမီးပုၼ်ႈၽွၼ်း ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈၵႂႃႇႁူပ်ႉထူပ်း ၵႂႃႇတွင်ႈၵႂႃႇထၢမ်ၶႃႈၼေႃႈ။ ၼၢင်းယိင်းသၢဝ်ဢွၼ်ႇၼၼ်ႉတႄႉၵေႃႈ မီးၸိုဝ်ႈဝႃႈ ၼၢင်းသၢဝ်ၸီႇလႃႇမူၼ်ႇ ဢႃႇယုလႆႈ 19 ပီ ယူႇတီႈဢိူင်ႇဢီႇသၢၼ်ႇ ၸႄႈဝဵင်းမိူင်း ၸႄႈတွၼ်ႈပူႇရီႇရမ်ႇၼႆၶႃႈ။ မၼ်းၼၢင်းၼႆႉၵေႃႈ ဢဝ်တင်းသၢၵ်ႈသေႇလၵ်းထၢၼ် ၵူႈသမ်ႇသႅၼ်းပိူင်ၶႃႈၼေႃႈ မႃးၼႄ ယဝ်ႉၵေႃႈ တူၺ်းပႃးၼႂ်းၵွင်ႈထၢႆႇ CCTV ၼႆႉၵေႃႈ လႆႈႁူပ်ႉထူပ်းႁၼ် မီးၼၢင်းယိင်း ဢႃႇယုဢသၢၵ်ႈ တေမီးၼႂ်းဝူင်ႈၵၢင် 17 ထိုင် 18 ပီ မႃးမီးဝႆႉယူႇတီႈႁိမ်းႁွမ်း တီႈမၼ်းၼၢင်းယူႇၼႆႉ ၶႃႈလၢမ်းဝႃႈ တေပဵၼ်ၼၢင်းၵေႃႉၼႆႉယူႇ တီႈမႃးလၵ်ႉလွမ်ဢဝ်ငိုၼ်းမၼ်းၼၢင်းၵႂႃႇ ႁဵတ်းၼႆၶႃႈဢေႃႈ။ ၼၢင်းသၢဝ်ၸီႇလႃႇမူၼ်ႇၼႆႉၵေႃႈ လၢတ်ႈၼႄဝႃႈ ဝၢႆးလင်သေ လႆႈႁပ်ႉႁူႉၶၢဝ်ႇ မီးၵူၼ်းထုၵ်ႇၺႃး တၢင်းၽၢႆႇယေးငိုၼ်းပၢၼ်ႇၶဝ်ၼႆႉ ဢၼ်ပိၵ်ႉဢိုတ်းမၢႆပၢၼ်ႇဝႃႈ ပၼ်းၶျီးဝႃႈ မႃးလၢႆၵေႃႉလၢႆၵူၼ်းယဝ်ႉလႄႈ တေဢဝ်ငိုၼ်းၵႂႃႇၽၢၵ်ႇဝႆႉတီႈၼႂ်းပၢၼ်ႇၵေႃႈ သမ်ႉမႆႈၸႂ်ၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၼႆႉၵေႃႈ ဢဝ်ငိုၼ်းတီႈဢၼ်လႆႈမႃးၼၼ်ႉၶႃႈ မႃးသႂ်ႇဢွမ်ႁႅင်း ယဝ်ႉၵေႃႈၵဵပ်းဝႆႉ တေၶတ်းၸႂ်ၵဵပ်းငိုၼ်း ၸူႉငိုၼ်းၼႆၶႃႈဝႃႈၼႆ။ ပေႃးဝႃႈႁွတ်ႈထိုင်မႃးၶၢဝ်းပီမႂ်ႇၵေႃႈ တေဢဝ်ငိုၼ်းၵွၼ်ႈၼႆႉ ပွၵ်ႈႁိူၼ်းႁႅင်းၵေႃႈ မိူဝ်းၵိၼ်ၵျေႃႇမူၼ်ႈသိူဝ်းၵၼ် ၸွမ်းၵူၼ်းတီႈႁိူၼ်း ၽွင်းႁပ်ႉတွၼ်ႈပီမႂ်ႇ ႁဵတ်းၼႆဢေႃႈ။ မၼ်းၼၢင်းၵေႃႈ ယင်းဢမ်ႇႁူႉၼႆၶႃႈဝႃႈၼႃႇ ဝႃႈၼၢင်းၵေႃႉၼၼ်ႉ လႆႈမႃးဢဝ်ငိုၼ်းမၼ်းၵႂႃႇမိူဝ်ႈလႂ်ၼႆ။ ၽိူဝ်ႇဝႃႈထိုင်မႃးမိူဝ်ႈဝၼ်းထီႉ 21 လိူၼ်ထူၼ်ႈ 9 ပီ 2025 ၼၼ်ႉ မၼ်းၼၢင်းၵေႃႈႁဵတ်းၵၢၼ်ႁႅင်းၵေႃႈ ပွၵ်ႈမႃးၶိုၼ်း လႆႈငိုၼ်းမႃး တေဢဝ်ငိုၼ်းၼႆႉမႃးသႂ်ႇတီႈၼႂ်းဢွမ်ငိုၼ်းမၼ်းၼၢင်းၼႆႉ။ ၽိူဝ်ႇဝႃႈမႃးပိုတ်ႇတူၺ်းဢွမ်ငိုၼ်းမၼ်းၼႆႉၵေႃႈ ဢမ်ႇမီးသေဝႃႈသေပျႃးယဝ်ႉၼၼ်ႉၶႃႈၼႃႇ။ မိူဝ်ႈတႄႇမၼ်းၼႆႉ မီးငိုၼ်းၼႆႉမွၵ်ႈ 9000 ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈၵႂႃႇတူၺ်းတီႈၼႂ်းႁွင်ႈၼႂ်းႁၢင်ႈ ထႅင်ႈတၢင်ႇတီႈ ဢၼ်မီးထႅင်ႈလၢႆပၢၵ်ႇလၢႆႁွႆႉၼၼ်ႉၵေႃႈ ႁၢႆၵႂႃႇပႃးၸွမ်းၼႆၶႃႈ။ ၼပ်ႉႁူမ်ႈတင်းသဵင်ႈတင်းမူတ်း ဢၼ်ငိုၼ်းတီႈလႆႈႁၢႆၵႂႃႇၼႆႉၵေႃႈ တေမီးယူႇမွၵ်ႈ 10,000 ဝၢတ်ႇၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇထတ်းတူၺ်းတီႈၵွင်ႈထၢႆႇ CCTV ၼႆႉၵေႃႈ ႁူပ်ႉထူပ်းႁၼ်မီးၽူႈယိင်းၵေႃႉၼိုင်ႈ ဢႃႇယုဝူင်ႈၵၢင် 17 ထိုင် 18 ပီ ပႆၵႂႃႇပႆမႃး တီႈႁွင်ႈမၼ်းၼၢင်းၼႆႉ လၢႆပွၵ်ႈလၢႆၵမ်းၼႆၶႃႈၼေႃႈ။ ၵူၼ်းဝၢၼ်ႈႁိမ်းႁွမ်းၼၼ်ႉၵေႃႈ လၢတ်ႈမိူၼ်ၵၼ်ၶႃႈၼေႃႈဝႃႈ ၽူႈယိင်းၵေႃႉၼႆႉၼႆႉ ၵႆႉပႆၵႂႃႇပႆမႃးတီႈၼႆႈ လၢႆမိူဝ်ႈလၢႆဝၼ်းယဝ်ႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးလူတ်ႉၶိူင်ႈမႃးပႂ်ႉႁပ်ႉ မႃးပႂ်ႉသူင်ႇ ႁဵတ်းၸိူင်ႉၼႆၶႃႈၼႃႇ။ မၼ်းၼၢင်းၵေႃႈ ငိၼ်းၸႂ်ၸႃႉၸႂ်လမ်တႄႉတႄႉ ၵဵဝ်ႇၵပ်းလူၺ်ႈလွင်ႈၼၢင်းၵေႃႉၼႆႉ မႃးလၵ်ႉလွမ်ဢဝ်ငိုၼ်းမၼ်းၵႂႃႇဝႃႈ ႁဵတ်းၼႆၶႃႈၼေႃႈ။ ၵေႃႈၶႂ်ႈယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ၸွမ်းႁႃတူဝ် ပေႃးဝႃႈႁႃတူဝ်မၼ်းလႆႈႁေ တီႉၺွပ်းၵုမ်းတူဝ်လႆႈၵေႃႈ မၼ်းၼၢင်းၼႆႉၵေႃႈ တေၵႂႃႇလႃႇၵႂႃႇဝႃႈ ႁင်းဢၼ်ၵူၼ်းမႃးလၵ်ႉငိုၼ်းမၼ်းၼႆႉ တႄႉတႄႉဝႃႈဝႃႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 ဢွၵ်ႇဝႆႉၼႆၶႃႈ။ ၶၢဝ်ႇတွၼ်ႈၼႆႉၼႆႉၶႃႈၼႃႇ ၵေႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ႁႂ်ႈၸၢင်ႈလႆႈၾၢင်ႉသတိၵၼ်။ မိူဝ်ႈလဵဝ်ၼႆႉ ငိုၼ်းတွင်းၼႆႉၵေႃႈ ႁႃယၢပ်ႇမႃး ၵူႈမိူဝ်ႈၵူႈဝၼ်းယဝ်ႉ ႁဵတ်းၼႆ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မၢင်ၵေႃႉၼႆႉၵေႃႈ ထုၵ်ႇၺႃးပိၵ်ႉဢိုတ်းပၢၼ်ႇဝႃႈသင်ဝႃႈၼႆ ၽႂ်ၽႂ်ၵေႃႈၵႂႃႇၵူတ်းငိုၼ်းၶႃႈၼေႃႈ။ ဢဝ်တူဝ်ငိုၼ်းၼႆႉ မႃးဝႆႉႁင်းၽႂ်ႁင်းမၼ်းၼႆ ၵူၼ်းလၵ်ႉၶဝ် ၵူၼ်းၵႅမ်ၶဝ် ၸိူဝ်းၼႆႉ ၶဝ်သမ်ႉဢဝ်တိုဝ်ႉတၢင်းၼႆႉႁေၵေႃႈ ၶဝ်တေႁဵတ်းၸိူင်ႉႁိုဝ်ၼႆ ၼင်ႇႁိုဝ်တေဢဝ်ငိုၼ်းပိူၼ်ႈလႆႈၼႆ မၼ်းမီးဝႆႉႁဵတ်းၸိူင်ႉၼႆပႃး ႁဵတ်းၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉသမ်ႉပဵၼ်ၶမ်းၼႆၶႃႈၼေႃႈ။ ဢူဝ်းႁူဝ်း ပီႈၼွင်ႉၶႃႈ တူၺ်းလၢၼ်ႉၶမ်းၶႃႈ ၸူၼ်ၶဝ်ႈလၢၼ်ႉၶမ်း လႆႈၶမ်းၵႂႃႇတင်းၼမ်တင်းလၢႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈမိူင်းလၢဝ်းၼႆၶႃႈဢေႃႈ။ မိူဝ်ႈဝႃးၼႆႉၵူၺ်းၶႃႈၼႃႇ ဝၼ်းထီႉ 25 လိူၼ်ထူၼ်ႈ 9 ပီ 2025 ၶၢဝ်းယၢမ်းၵၢင်ဝၼ်းလီလီၶႃႈၼႃႇ ၵူႈၵေႃႉ လႆႈၵိူတ်ႇၶိုၼ်ႈပိူင်ပဵၼ် ၸူၼ်ၶဝ်ႈၵႂႃႇတီႈလၢၼ်ႉၶမ်းတီႈၼိုင်ႈ ဢၼ်မီးဝႆႉတီႈၼႂ်းဝၢၼ်ႈသီမုင်းၶူၼ်း ၸႄႈဝဵင်းၼၢၼ်ႈ လူင်ၽြပၢင်ၼႆၶႃႈဢေႃႈ။ ဢၼ်ၸူၼ်ၼႆႉၵေႃႈ မီးတင်းၵွင်ႈႁေ ၶဝ်ႈၵႂႃႇၼၼ်ႉၶႃႈၼႃႇ ၵေႃႈဢဝ်ၶမ်းတီႈၼႂ်းသႅင်ႇလၢၼ်ႉၼႆႉၵႂႃႇ တင်းၼမ်တင်းလၢႆ ၼမ်တႄႉၼမ်ဝႃႈၼႆၶႃႈၼေႃႈ ယွမ်း 100 ဝၢတ်ႇ ၸိူင်ႉၼႆၶႃႈ။ ဢိင်ၼိူဝ်လွင်ႈတၢင်းပိူင်ပဵၼ်ၼႆႉႁေၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉလမ်းၸွမ်းႁႃၵူၼ်းတီႈဢၼ်ႁဵတ်းၼႆႉ မႃးပၼ်တူဝ်တၢမ်ၵႂႃႇတူၺ်းၼႂ်းၵွင်ႈထၢႆႇ CCTV ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၸူၼ်ၶဝ်ႈလၢၼ်ႉၶမ်းၼႆႉၶႃႈၼႃႇ ပူၼ်ႉမႃးမိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ပီ 2025 ၼၼ်ႉၵေႃႈမိူၼ်ၵၼ်ၶႃႈ မီးၵူၼ်းၸူၼ်ဢဝ်တင်းၵွင်ႈႁေၵေႃႈ ၶဝ်ႈတီႈၼႂ်းသႅင်ႇလၢၼ်ႉၶမ်း တီႈလၢၼ်ႉၶမ်းမႃးလႆး ၼႂ်းမိူင်းသဝၼ်ၼၶဵတ်ႇ လႆႈၶမ်းၵႂႃႇၼႆႉ 300 ဝၢတ်ႇၼႆၶႃႈၼႃႇ။ ၼၼ်ႉၵေႃႈ ယင်းဢမ်ႇၸၢင်ႈတီႉယွပ်းၵုမ်းတူဝ်ၵူၼ်းႁၢႆႉလႆႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈမႃးတီႈ ၶွင်ၵၢၼ်သိုဝ်ႇၶၢဝ်ႇ ဝေႃးၾေႃးရမ် ဢွၵ်ႇဝႆႉၼႆၶႃႈ။ ၼႆႉၵေႃႈပဵၼ်လွင်ႈလီၾၢင်ႉထႅင်ႈယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၶမ်းၵႃႈၶႃႈၼႃႇ သတိၵၼ်ၼမ်ၼမ်ၶႃႈၼေႃႈ။ ၵူၼ်းတီႈဢၼ်လႆႈၸႂ်တိုဝ်းၶမ်းၶႃႈၼေႃႈ ႁွႆႈသၢႆၶေႃး မုင်းၶူၺ်း ပီႇႁူ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ ၶမ်းၼႆႉမၼ်းၵႃႈႁႅင်းၼႃႇ ၸိူင်ႉၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်း ၶၼ်ၶမ်းဢိတ်းၼိုင်ႈၶႃႈလူးၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၼႆႉ ၵႃႈႁိုဝ်ယဝ်ႉၶႃႈလႃႇၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ ၶႃႈႁဝ်းသႂ်ႇမွၵ်ႇႁွမ်တူၺ်းၼႆႉ ပဵၼ် 56,000 ၸိူင်ႉၼႆလူးၵွၼ်ႇၶႃႈၼႃႇ။ ၶဝ်ႈမႃးတူၺ်းၶၼ်ၶမ်းဢိတ်းၶႃႈၼေႃႈ ၵမ်းၶႃႈၼႃႇ ယွၼ်းၶၢဝ်းယၢမ်းဢိတ်းၼိုင်ႈၶႃႈ 1 မိၼိတ်ႉ။ ဢၢဝ်း ဢူဝ်းႁူဝ်း ပီႈၼွင်ႉ မၼ်းၸႂ်ႈ 56,000 ယဝ်ႉၶႃႈ။ ဢူဝ်းႁူဝ်း ၶႃႈႁဝ်းသႂ်ႇမွၵ်ႇႁွမ်ႁၼ်ၶၼ်ၶမ်းဢဝ်ၶႃႈၵေႃႈ တူၵ်းၸႂ်ႁႅင်းၼႃႇၶႃႈၼေႃႈ။ ပေႃးဝႃႈပဵၼ်ၶမ်းတႅင်ႈၶႃႈၼႃႇ ႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေၶၢႆလႆႈယူႇ 57,000 ၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉၼႆ 1 ဝၢတ်ႇၼႆႉ 57,100 ၶႃႈၼႃႇ။ ဢၼ်ၼႆႉပဵၼ်ၶမ်းတႅင်ႈၶႃႈ ပီႈၼွင်ႉႁဝ်း။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶမ်းႁၢင်ႈၶိူင်ႈ ႁဝ်းၶႃႈမီးငိုၼ်းႁေၵႂႃႇသိုဝ်ႉ မီးငိုၼ်းႁေၵႂႃႇသိုဝ်ႉ ဢမ်ႇၸႂ်ႈသင်ဝႃႈ ႁဝ်းၶႃႈမီးၶမ်းသေၵႂႃႇၶၢႆၼႆ ႁဵတ်းသင်ၵႂႃႇၶၢႆၼႆ သမ်ႉပဵၼ် 55,000 ၵူၺ်းၼႃႇ ၵူႈၵေႃႉ။ ပေႃးဝႃႈႁဝ်းၶႃႈမီးၶမ်းႁေၵႂႃႇၶၢႆ ၶမ်းႁၢင်ႈၶိူင်ႈၼႆႉ 1 ဝၢတ်ႇ ႁဝ်းၶႃႈတေၶၢႆလႆႈယူႇ 55,864 ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉၼႃႇ 1 ဝၢတ်ႇၼႆႉ 57,900 ၶႃႈ ဢလူဝ်း တေပဵၼ် 58,000 ဢေႃႈၶႃႈ ၵူႈၵေႃႉ။ ဢၼ်ၼႆႉပဵၼ်ၶၼ်ၶမ်း ဢပ်ႉတဵတ်ႉမိူဝ်ႈဝႃးၵၢင်ၶမ်ႈၶႃႈၼႃႇ။ မိူဝ်ႈၼႆႉၼႆႉၵေႃႈ တေၸၢင်ႈလႅၵ်ႈလၢႆႈၶႃႈ။ ဢူဝ်းႁူဝ်း 57,900 ဢႃႇ ၵူႈၵေႃႉ ထႅင်ႈၵႃႈႁိုဝ်ၵူၺ်းၼၼ်ႉ သမ်ႉပေႃးတေပဵၼ် 58,000 ယဝ်ႉၼႆၶႃႈဢေႃႈ။ ၶၼ်ၶမ်းၼႆႉတႄႉၵေႃႈ ၶိုၼ်ႈယူႇတိၵ်းတိၵ်းဢေႃႈၶႃႈၼႃႇ။ ပီႈပီႈၼွင်ႉၼွင်ႉႁဝ်းၶႃႈ ၵေႃႉလႂ်တီႈဢၼ်သူင်သိုဝ်ႉၶမ်း လႄႈ ၸႂ်သိုဝ်ႉၶမ်း မိူဝ်ႈၵွၼ်ႇမိူဝ်ႈၵူႈပွၵ်ႈတႄႉ ဢူဝ်းႁူဝ်း ၶႃႈသႂ်ႇမႃး ၶဝ်မႃးတူၵ်းမိုဝ်းပၼ်ၶႃႈၼႃႇ တူၵ်းမိုဝ်းပၼ်တႄႉတႄႉ။ ပိူၼ်ႈဝႃႈၸိူင်ႉႁိုဝ်ၼႆ ပိူၼ်ႈဝႃႈပီႈၼွင်ႉတႆးၼႆႉ ၸိုၵ်းသိုဝ်ႉၶမ်းၼႆ ၶဝ်ဝႃႈ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ။ မိူၼ်ၸိူင်ႉၼင်ႇ သႅင်ႇၶမ်း လၢၼ်ႉၶမ်း တီႈၼႂ်းဝဵင်းၵဵင်းမႆႇၶႃႈၼေႃႈ ပိူၼ်ႈၼႆႉၵေႃႈ တႅမ်ႈလိၵ်ႈတႆးဝႃႈႁင် ႁဵတ်းၸိူင်ႉၼႆဝႆႉပႃး ပိူၼ်ႈဝႃႈ ပီႈၼွင်ႉတႆးၼႆႉ ၸိုၵ်းသိုဝ်ႉၶမ်းၼႆၼႃႇ ၸွင်ႇၸႂ်ႈၶႃႈ။ မိူဝ်ႈၵူႈပွၵ်ႈၼႆႉၶႃႈၼႃႇ မိူဝ်ႈၵူႈပွၵ်ႈၼႆႉ ပိူၼ်ႈၸွင်ႇသိုဝ်ႉၶမ်းၶႃႈလူး ၵွပ်ႈပိူဝ်ႈဝႃႈ ဢၼ်ပိူၼ်ႈၵဵပ်းငိုၼ်းဝႆႉတီႈၼႂ်းပၢၼ်ႇၼႂ်းႁၢင်ႈၼႆႉ မၼ်းတေလႆႈၶီႈလွၵ်ႇမၼ်းႁႃႉ ဢမ်ႇၼၼ်ၵေႃႈ ပိူၼ်ႈဢဝ်ၵႂႃႇလူင်းတိုၼ်း ႁဵတ်းမဵဝ်းမဵဝ်းမဵဝ်းႁဵတ်းၼႆၼႃႇၼေႃႈ။ ပေႃးဝႃႈတင်ႈပဵၼ်ၶူဝ်ႇဝိတ်ႉ 19 မႃးၼႆႉ ၶမ်းၼႆႉၵေႃႈ မၼ်းၵေႃႈၸင်ႇၵၢင်ႈၶိုၼ်ႈမႃးတိၵ်းတိၵ်းၼႆၶႃႈၼႃႇ။ ဢၼ်ၼႆႉၵေႃႈ မၼ်းႁဵတ်းႁႂ်ႈပီႈၼွင်ႉတႆး ပီႈၼွင်ႉႁဝ်းတီႈဝူၼ်ႉ သူင်ႇသိုဝ်ႉၶမ်းၼႆႉ ၼႅၼ်ႈၵႂႃႇၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ပေႃးႁၼ်ထိုင်ဝႃႈ လႆႈၸႂ်လၢႆးၵၢၼ်ႁဝ်းလႄႈၼႃႇ တေပဵၼ်ႁႅင်းၸႂ်တွၼ်ႈတႃႇၶႃႈ သႂ်ႇမွၵ်ႇႁွမ်ၵေႃႈ ၸႂ်ၵၼ်ပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈ မႂ်ႇသုင်ၶႃႈ။